ႁႅင်းၸႂ်လႄႈ တွၼ်ႈသွၼ် တီႈဢလူး ၶႆႇၵႆႇ လႄႈ ၵေႃႇၽီ။ မိူဝ်ႈပူၼ်ႉမႃး မီးလုၵ်ႈသၢဝ်လုင်းၵေႃႉၼိုင်ႈ ပွင်ႉၶၢင်းတေႃႇမၼ်းဝႃႈ မၼ်းႁိူဝ်ႉဢူၼ်ၸွမ်းလွင်ႈၸၢတ်ႈပၢၼ် ဢၼ်လႆႈၵၼ်ႉၵူၵ်ႉၶတ်းၸႂ်ယူႇၵူႈၶၢဝ်းယၢမ်း။ ပေႃးမၼ်းၼၢင်းၵႄႈပၼ်ႁႃဢၼ်ၼိုင်ႈယဝ်ႉ ထႅင်ႈဢၼ်ၼိုင်ႈၵေႃႈ လမ်းၸွမ်းမႃး။ ပေႃႈမၼ်းၼၢင်း ၸွင်ႇၸူဝ်း ႁွင်ႉဢဝ်မၼ်းၼၢင်းၵႂႃႇတီႈၼႂ်းသွင်ႇၾႆးလႄႈ ဢဝ်မေႃႈသွင်လုၵ်ႈ တူမ်ႈၼမ်ႉဝႆႉ ဢဝ်ဢလူး ၶႆႇၵႆႇ လႄႈ ၵေႃႇၽီ ဢွၵ်ႇမႃးဝၢင်းဝႆႉ။ ပေႃးၼမ်ႉမႆႈလိူတ်ႇယဝ်ႉ ၵေႃႈဢဝ်ဢလူး လႄႈ ၶႆႇၵႆႇ သႂ်ႇလူင်းၵႂႃႇၼႂ်းလုၵ်ႈမေႃႈဢွၼ်တၢင်းသုတ်း လႄႈ ဢဝ်ၵေႃႇၽီ ထွၵ်ႇလူင်းၼႂ်းမေႃႈလုၵ်ႈမၢႆသွင်။ ဝၢႆးသေၼၼ်ႉ ပူၼ်ႉၵႂႃႇ 20 မိၼိတ်ႉ ပေႃႈမၼ်းၼၢင်းၵေႃႈ ပိၵ်ႉၾႆးၵႅတ်ႉလႄႈ ဢဝ်ဢလူး ၶႆႇၵႆႇ ဢွၵ်ႇဝၢင်းဝႆႉၼႂ်းဝၢၼ်ႇ ယဝ်ႉၵေႃႈ တၵ်းၵေႃႇၽီသႂ်ႇၼႂ်းၵွၵ်း ယဝ်ႉၸင်ႇထၢမ်လုၵ်ႈမၼ်းၶိုၼ်းဝႃႈ လုၵ်ႈႁၼ်ဢီႈသင်။ လုၵ်ႈသၢဝ်မၼ်းၵေႃႈ ၼႄတွပ်ႇၶိုၼ်းဝႃႈ ဢလူး ၶႆႇၵႆႇ လႄႈ ၵေႃႇၽီဢေႃႈပေႃႈၼႆ။ ပေႃႈမၼ်းၼၢင်း ၸင်ႇၸႂ်ႉမၼ်းၼၢင်း ဢဝ်ၼိဝ်ႉမိုဝ်း ၸီႉသႂ်ႇတူၺ်းတီႈဢလူး ဝၢႆးသေၼၼ်ႉၵေႃႈ ၸႂ်ႉမၼ်းၼၢင်း ၵွၵ်းၶႆႇၵႆႇ လႄႈ ႁႂ်ႈမၼ်းၼၢင်း ၸၢမ်းၸိမ်းတူၺ်းၵေႃႇၽီ တီႈဢၼ်ယူႇၼႂ်းၵွၵ်းၼၼ်ႉတူၺ်း။ ဢၢႆႁွမ်ၶွင်မၼ်း ႁဵတ်းႁႂ်ႈၼႃႈမၼ်းၼၢင်း မီးလွင်ႈယုမ်ႉၵီႈ လွင်ႈယုမ်ႉယၢႆႈမႃးၵမ်းလဵဝ်။ မၼ်းၼၢင်းၸင်ႇထၢမ်ပေႃႈမၼ်းၼၢင်းဝႃႈ ၼႆႉမၼ်းမီးတီႈပွင်ႇၸိူင်ႉႁိုဝ်ၶႃႈပေႃႈၼႆ။ ပေႃႈမၼ်းၼၢင်းၵေႃႈ ၸင်ႇလၢတ်ႈၼႄမၼ်းၼၢင်းဝႃႈ ဢလူး ၶႆႇၵႆႇ လႄႈ ၵေႃႇၽီ ႁူပ်ႉထူပ်းၺႃးလွင်ႈတုၵ်ႉၶမိူၼ်ၵၼ် ၼၼ်ႉၵေႃႈတေပဵၼ်ၼမ်ႉမႆႈ လႄႈ တင်းသၢမ်မဵဝ်းၼႆႉ တေပိူင်ႈၵၼ်ၵႂႃႇၵေႃႉမဵဝ်းမဵဝ်း။ ဢလူးမီးပုင်ႁၢင်ႈလၵ်ႉၶၼႃႇၵႅၼ်ႇၶႅင် ၵူၺ်းၵႃႈ ပေႃးၺႃးၼမ်ႉမႆႈၵေႃႈ ဢူၼ်ႈဢွၼ်ႇမႃးၵမ်းလဵဝ်။ ၵေႃႈမိူၼ်ၵၼ်တင်းၵူၼ်း တီႈဢၼ်မီးပုင်ႁၢင်ႈလၵ်ႉၶၼႃႇၵႅၼ်ႇၶႅင် ၵူၺ်းၵႃႈ ပေႃးၺႃးပၼ်ႁႃ တီႈဢၼ်ယၢပ်ႇၽိုတ်ႇမႃးၵေႃႈ ယွမ်းသုမ်းငၢႆႈငၢႆႈၼၼ်ႉယဝ်ႉ။ ပိူင်ႈၵၼ်တင်းၶႆႇၵႆႇ မိူဝ်ႈဢွၼ်တၢင်းၼၼ်ႉ ဢူၼ်ႈဢွၼ်ႇလႄႈ တိုၵ်ႉလႆႈပိုင်ႈဢိင်ပိူၵ်ႇမၼ်းယူႇ ၵူၺ်းၵႃႈ ပေႃးၺႃးၼမ်ႉမႆႈ မၼ်းၵေႃႈၵႅၼ်ႇၶႅင်ၶိုၼ်ႈမႃးၵမ်းလဵဝ်လႄႈ မၼ်းၵေႃႈဢမ်ႇလူဝ်ႇလႆႈပိုင်ႈဢိင်ပိူၵ်ႇမၼ်းထႅင်ႈယဝ်ႉ။ ၵေႃႈမိူၼ်ၵၼ်တင်းၵူၼ်းဢူၼ်ႈဢွၼ်ႇလႄႈ ဢမ်ႇမီးၵၢၼ်ထူပ်းမိုဝ်း တေလႆႈပိုင်ႈဢိင်ၵူၼ်းတၢင်ႇၵေႃႉယူႇ။ ၵူၺ်းၵႃႈ မိူဝ်ႈၵူၼ်းၵေႃႉၼၼ်ႉ လႆႈလတ်းၶၢမ်ႈလွင်ႈတုၵ်ႉၶယၢပ်ႇၽိုတ်ႇလူင်ၼၼ်ႉ မၼ်းၸႂ်ႉပၼ်ႁႃၸိူဝ်းၼၼ်ႉသေ ႁဵတ်းႁႂ်ႈတူဝ်ၸဝ်ႈၵဝ်ႇမၼ်းၵႅၼ်ႇၶႅင်မႃး။ လုၵ်ႈသၢဝ်မၼ်းၸင်ႇသိုပ်ႇထၢမ်ထႅင်ႈဝႃႈ ယဝ်ႉၵေႃႇၽီၶႃႈလူးပေႃႈ။ ပေႃႈမၼ်းၼၢင်းၸင်ႇတွပ်ႇဝႃႈ ၵေႃႇၽီၼၼ်ႉ မီးလၵ်ႉၶၼႃႇၶိုၵ်ႉၶႅမ်ႉ ဝၢႆးသေ ၵေႃႇၽီလႆႈတိူဝ်ႉၺႃးၼမ်ႉမႆႈယဝ်ႉ မၼ်းတေလႅၵ်ႈလၢႆႈၼမ်ႉမၼ်းလႄႈ လွင်ႈမႂ်ႇမႂ်ႇ။ ၵေႃႈမိူၼ်ၵၼ်တင်းၵူၼ်း တီႈဢၼ်ထူပ်းၺႃးလွင်ႈပၼ်ႁႃ ၵေႃႈပိၼ်ႇလႅၵ်ႈလၢႆႈပၼ်ႁႃၸိူဝ်းၼၼ်ႉ ႁႂ်ႈပဵၼ်ၶူဝ်းၶွင်တႃႇၸႂ်ႉ တႃႇထႅမ်ၸွႆႈတူဝ်ၸဝ်ႈၵဝ်ႇမၼ်း။ ပၼ်ႁႃတေႁဵတ်းႁႂ်ႈမၼ်းလႆႈႁူႉလွင်ႈယုပ်ႈယွမ်းၶွင်တူဝ်ၸဝ်ႈၵဝ်ႇ လႄႈ မိူဝ်ႈမၼ်းႁႃလွၵ်းလၢႆး ၵႄႈလိတ်ႈပၼ်ႁႃၼၼ်ႉၵေႃႈ တေႁဵတ်းႁႂ်ႈမၼ်းၶူၼ်ႉႁႃႁၼ်လွၵ်းလၢႆးမႂ်ႇ လႄႈ ၶူၼ်ႉသွၵ်ႈႁၼ်လွင်ႈမႂ်ႇမႂ်ႇ လီသေၵဝ်ႇ။ ယဝ်ႉပေႃႈမၼ်းၼၢင်းၸင်ႇလႆႈထၢမ်မၼ်းၼၢင်းၶိုၼ်းဝႃႈ ယဝ်ႉလုၵ်ႈလူး မိူဝ်ႈပၼ်ႁႃမႃးတွႆႇၽၵ်းတူ လုၵ်ႈႁဵတ်းႁိုဝ်တၢင်းမၼ်း လုၵ်ႈတေပဵၼ်ဢလူးႁႃႉ ၶႆႇၵႆႇ ဢမ်ႇၼၼ်ၵေႃႈ ၵေႃႇၽီ။ လႄႈသူၵေႃႈမိူၼ်ၵၼ် မိူဝ်ႈပၼ်ႁႃၶဝ်ႈမႃးၼႂ်းၸၢတ်ႈပၢၼ်သူၸဝ်ႈၼၼ်ႉ သူလိူၵ်ႈတေပဵၼ်ဢလူး ၶႆႇၵႆႇ ဢမ်ႇၼၼ်ၵေႃႈ ၵေႃႇၽီ။ သင်ၸိူဝ်ႉဝႃႈ တႆးၵေႃႉ တႆးသဵဝ်ႇၶဝ် တဵၵ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ယႃႇလိုမ်းတဵၵ်းၵၼ် ၾေႃးလူဝ်း လႄႈ သပ်ႉသၶရၢႆႉ တွၼ်ႈတႃႇသူၸဝ်ႈတေလႆႈပဵၼ်ၵေႃႉဢွၼ်တၢင်း ၼႂ်းဝီႇတီႇဢူဝ်ႇႁူဝ်ၼႃႈၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။